မႂ်ႇသုင် ၼႂ်းဝၼ်းထီႉ 21 3 လိူၼ် ပီ 2025 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈ။ ၼင်ႇၸိူဝ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပထမီႇၵီႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸဝ်ႈၵူႈၼႂ်း ၽႅၼ်ႇလိၼ်တႆးၶႃႈ တင်းမူတ်းတင်းသဵင်ႈၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ဢၼ်တီႈၶႃႈႁဝ်းတေမႃးလၢတ်ႈၶၢဝ်ႇ မိူင်းတႆးပွတ်းႁွင်ႇ ဢိတ်းဢွၼ်ႇ ဢွတ်းပွတ်းဢွၼ်ႇ တွၼ်ႈၼိုင်ႈၼႆႉၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ မိူၼ်ၸိူင်ႉၼင်ႇ ၸႄႈဝဵင်းလႃႈသဵဝ်ႈ သႂ်ႇၼႅတ်ႉၵေႃႈယဝ်ႉ ဢမ်ႇသႂ်ႇၼႅတ်ႉၵေႃႈယဝ်ႉၶႃႈၼေႃႈ။ ၸဝ်ႈၶွင်မၼ်းတေတၢႆယဝ်ႉဝႃႈ ထူဝ်းရသပ်း သိမ်း AIS ၼႆႉ ၼႆၶႃႈၼေႃႈ။ မိူင်းတႆးပွတ်းႁွင်ႇ သိုၵ်းၵူဝ်းၵၢင်ႉ MNDAA ဢေႃႈ ဢဝ်ထၢၼ်ႇႁိၼ် ဢၼ်ဢွၵ်ႇၼႂ်းမိူင်းတႆးၼႆႉသေ သူင်ႇၵႂႃႇတၢင်းမိူင်းၶႄႇ တေႃႇတၢင်ႇဢွၵ်ႇၵႂႃႇတၢင်းမိူင်းၶႄႇ ၼိုင်ႈဝၼ်းလႂ် ၵႃးလူင်ဢမ်ႇယွမ်း 20 လမ်း ဝႃႈၼႆ။ ဝၢႆးလင် ၽႅၼ်ၵၢၼ်ယၢၼ်သိုၵ်း 1027 ဢၼ်သိုၵ်းၵူဝ်းၵၢင်ႉ ၵုမ်းၵမ်ဝႆႉ ဝဵင်းလႃႈသဵဝ်ႈ သႅၼ်ဝီ ၵုၼ်လူင် လဝ်ႉၵႆႇၼႆႉမႃး ၶဝ်ဢဝ်လူတ်ႉၵႃးလူင် ဢၼ်မီးပႃးပၢႆႉလူတ်ႉမိူင်းၶႄႇ ဢၼ်လူင်းမႃးတေႃႉဢဝ်ထၢၼ်ႇႁိၼ် တီႈၶွမ်ႇပၼီႇ သူၺ်ႇငီႇပလေး ၶုတ်းဢွၵ်ႇ တၢင်းဢိူင်ႇၼမ်ႉမႃႉ ၸႄႈဝဵင်းသီႇပေႃႉၼၼ်ႉ ဝႃႈၼႆ။ ပဵၼ်ၸိူင်ႉႁိုဝ်ၶႃႈ။ ပေႃးပိူၼ်ႈမႃးဢဝ်ၼိူဝ်ၶွင်ဢုၵ်ႉၸႃႇပၸ်ႉသီႇ ၼႂ်းမိူင်းတႆးၼႆႉ ႁဵတ်းသင်လႄႈ ၸုမ်းဢၢႆႈ တီႈတႃႇၸိူင်ႉႁိုဝ်ၶႃႈၼႃႇ၊ ၸုမ်းဢၢႆႈငၢင်ႈ ၸုမ်းဢၢႆႈငၢင်ႈပလႃႉ ၼႆၶႃႈၼေႃႈ။ ၶႃႈႁဝ်းၵေႃႈ ၶႂ်ႈႁူႉၸႃႉဝႃႈ သူႁဵတ်းၵိၼ်ၼႆႉ ဢၼ်ဢဝ်မၢၵ်ႇၵွင်ႈ ၵမ်းတႄႉ ၵႂၢမ်းတႆး သိၼ်တႆးသိူဝ် တေဢွၵ်ႇဢဝ်ၵမ်းတႄႉ ၼႅတ်ႉ ၼႃႇ တေဢၢၼ်းႁဵတ်းၼႆ ဢၢၼ်းမိူၵ်ႈၵႂႃႇတေႃႇၵူၼ်းမိူင်းတႆးၵူၺ်းႁိုဝ် ၼႂ်းဝၼ်းမိူဝ်ႈၼႆႉ ၶႂ်ႈႁူႉႁႂ်ႈၵႄႈ တႃဝွတ်ႇႁႃႉ တႃမီးမွၼ်းႁႃႉ ၽူႈၶၢၼ်ပၢၵ်ႇသူၵေႃႈ ဢမ်ႇဢွၵ်ႇမႃးလၢတ်ႈသင် ပိူၼ်ႈႁဵတ်းၸိူင်ႉၼႆ သူႁဵတ်းၸိူင်ႉၼႆ မၼ်းမီးလွင်ႈသင် ႁဵတ်းၵၢၼ်တႃႇၸိူဝ်ႉၸၢတ်ႈႁႃႉ ဢဝ်သူပ်းလၢတ်ႈလႄႈ လွၵ်ႇၵိၼ်ၵူၼ်းမိူင်းႁႃႉၼႆ ၶိုၼ်းဝူၼ်ႉဝႆႉ ၼႃႇ ၼႂ်းဝၼ်းမိူဝ်ႈၼႆႉ လွင်ႈတၢင်းဝူၼ်ႉတၢင်းႁၼ်ထိုင်ၵူၼ်းမိူင်းၼၼ်ႉ မၼ်းယဵၼ်ဢမ်ႇလႆႈလႄႈ ပိူၼ်ႈၸင်ႇတႅမ်ႇတၢင်ႇလူင်းမႃး ဢမ်ႇၸႂ်ႈဝႃႈ ၸမ်ၸမ်ၶႃႈၼႃႇ မိူင်းၶႄႇလႄႈသီႇပေႃႉၼႆႉ ၵူၺ်းၵႃႈ ႁဵတ်းသင်လႄႈ ၸုမ်းၵူဝ်းၶဵဝ် ဢၼ်ယူႇၼႂ်းၸႄႈဝဵင်းသီႇပေႃႉၼႆႉ တႃဝွတ်ႇ၊ ႁဵတ်းသင်လႄႈ ၸုမ်းၵၢၼ်မိူင်း ပႃႇတီႇႁူဝ်သိူဝ် မိူင်းတႆးပွတ်းႁွင်ႇ ဢမ်ႇႁၼ်၊ ဝႃႈလႃႈၵေႃႈ ႁၼ်ဢမ်ႇႁူႉ ႁူႉဢမ်ႇႁၼ်ၶႃႈတေႃႈ။ ဝႃႈလႃႈၵေႃႈ ငိုၼ်းၼၼ်ႉ ၵႂႃႇလူၼ်ႉၵႂႃႇ ယွတ်ႇလူင်းမႃး ပိၵ်ႉပႅတ်ႈသူပ်း ပိၵ်ႉပႅတ်ႈသူပ်း ပိၵ်ႉပႅတ်ႈႁူ ပိၵ်ႉပႅတ်ႈတႃသူမူတ်းယဝ်ႉႁႃႉ ၼႂ်းဝၼ်းမိူဝ်ႈၼႆႉ။ ပေႃးဝႃႈလၢတ်ႈလွင်ႈတႄႉတႄႉၼႆႉ ၼႂ်းၸုမ်းသူၼႆႉ မီးသင်လီဢႃႈ။ ပႅၵ်ႇၵေႃႈ ႁႂ်ႈပႂ်ႉပေႉၵိၼ် ပႂ်ႉယွၼ်းၵိၼ်ၵူၼ်းမိူင်းၵၼ်သေႁႃႉ။ ပေႃးပိူၼ်ႈလၢတ်ႈၵႂႃႇၸိူင်ႉၼႆ သမ်ႉဝႃႈပိူၼ်ႈၼႆႉ ၽၢႆႇၶၢဝ်ႇသူ SSPP Info ၵေႃႈလီ SSPP Info ၵေႃႈလီ ဢၢႆႈသူပ်းယွၼ်ႇလွႆၶေႃၼၼ်ႉၵေႃႈလီ ယဝ်ႉထႅင်ႈလၢႆလၢႆၵေႃႉ ဢၼ်တႅမ်ႈတၢင်ႇသႄႉၼႄၽၢႆႇတႆး ၼႂ်းဝၼ်းမိူဝ်ႈၼႆႉ ၼႂ်းႁူၺ်ႇတႃသူၼၼ်ႉ ဢဝ်ၶႆႇႁမ်ၵႂႃႇယဵတ်ႈသႂ်ႇဝႆႉႁႃႉ ၶႂ်ႈဝႃႈၼႆ။ ပိူၼ်ႈပေႉၵိၼ်တႆး ပိူၼ်ႈၼဵၵ်းၵိၼ်တႆး ပိူၼ်ႈၶီႇႁူဝ်တႆးယူႇ ၼႂ်းဝၼ်းမိူဝ်ႈၼႆႉ တႃမႂ်းဢဝ်သင်ႁဵတ်း။ လၢတ်ႈၶႃႈလႄႈ တႃတႆး၊ ႁဵတ်းၶႃႈလႄႈ တႃတႆး။ ပေႃးၵိၼ်ၶဝ်ႈသမ်ႉ ၵိၼ်ၶဝ်ႈတႆး၊ ႁဵတ်းၵၢၼ်သမ်ႉ ႁဵတ်းၵၢၼ်ပၼ်တႃပိူၼ်ႈ။ ၼႂ်းဝၼ်းမိူဝ်ႈၼႆႉ သိုၵ်းလွႆၵေႃႈလႆႈၵူဝ်၊ သိုၵ်းၵူဝ်းၵၢင်ႉၵေႃႈလႆႈၵူဝ်၊ သိုၵ်းဝႃႉၵေႃႈလႆႈၵူဝ်။ ၼႂ်းၸုမ်းသူၼၼ်ႉ မီးသင်လီၶႃႈဢေႈ။ ၵုမ်ႇၵူမ်ႈႁူဝ်ၵူဝ်ပိူၼ်ႈယူႇ ႁဵတ်းၼႆတိၵ်းတိၵ်း၊ မိူဝ်ႈလႂ်ပိူၼ်ႈတေႁၼ် ၵူမ်ႈႁူဝ်ၵူဝ်ပိူၼ်ႈယူႇ ႁဵတ်းၼႆတိၵ်းတိၵ်း၊ မိူဝ်ႈလႂ်ပိူၼ်ႈတေသၢင်ႈၵိၼ်တႆး။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈဝႃႈ ၵႂၢမ်းၵူၼ်းႁဝ်းၼႆႉ လၢတ်ႈဢွၵ်ႇသူပ်းယဝ်ႉ ႁႂ်ႈမၼ်းမီးၼမ်ႉမီးတူဝ်၊ လၢတ်ႈဢွၵ်ႇသူပ်းယဝ်ႉ ပဵၼ်တီႈပိူၼ်ႈႁုၼ်ႉၶူဝ်လဵၼ်ႈၼၼ်ႉ မၼ်းတေမီးၽွၼ်းလီသင်ၶႃႈ။ ဝႅၵ်ႇၵွင်ႈႁႃၵိၼ် ၵိၼ်ၶဝ်ႈႁဝ်း ႁဵတ်းၵၢၼ်ပိူၼ်ႈ ၸႂ်ႉငိုၼ်းႁဝ်း ႁဵတ်းၶီႈၶႃႈပိူၼ်ႈ။ ဢၼ်ၼႆႉ ပိူၼ်ႈတေၼပ်ႉယမ်ယူႇႁႃႉ၊ ပိူၼ်ႈတေပိုင်ႈဢိင်ၸႂ်ယႂ်ႇလႆႈယူႇႁႃႉ။ လိူဝ်သေဝႃႈ ၸၢတ်ႈပၢၼ်ၶီႈၶႃႈ မီးၸိူင်ႉႁိုဝ်၊ ၸၢတ်ႈပၢၼ်ၶီႈၶႃႈ ဢမ်ႇမီးၼႃႈမီးတႃ တေဢၢၼ်းယူႇၵႂႃႇၸိူင်ႉၼႆၵူၺ်းယဝ်ႉႁိုဝ် ၶိုၼ်းဝူၼ်ႉလူး။ ၽၢႆႇၽူႈၶၢၼ်ပၢၵ်ႇသူႈၵူႈၵေႃႉၵေႃႉ ၽၢႆႇၽူႈၶၢၼ်ပၢၵ်ႇသူႈၵူႈၵေႃႉၵေႃႉ ၵူၼ်းလႅတ်းမီး မီးၵူၼ်းငိုဝ်ႈလၢႆလၢႆ တေလၢတ်ႈၼႄ ဢွၵ်ႇမႃးလၢတ်ႈၼႆႉ ၼမ်ႉငိုဝ်ႈလွၼ်ႉလွၼ်ႉၶႃႈ၊ ဢမ်ႇမီးၼမ်ႉလႅတ်းသေဢိတ်း။ ပေႃးၵူၼ်းမိူင်းဝႃႈ သမ်ႉဝႃႈၵူၼ်းမိူင်းသေၼႆႉဢိူဝ်ႈ၊ သမ်ႉဝႃႈယူႇဝၢၼ်ႈပိူၼ်ႈမိူင်းပိူၼ်ႈႁေလၢတ်ႈဢိူဝ်ႈ။ ၼႂ်းဝၼ်းမိူဝ်ႈၼႆႉ ၵူၼ်းဢၼ်ႁူႉဢၼ်ႁၼ်ၼၼ်ႉ ပိူၼ်ႈႁၼ်ၵူႈတီႈ၊ ၵူၺ်းၵႃႈ ဢၼ်ယူႇၸမ်သူၼၼ်ႉ ပိူၼ်ႈႁတ်းလၢတ်ႈ။ ပေႃးလၢတ်ႈၵေႃႈတၢႆဢၼ်ၼႆႉၼႃႇ၊ ပေႃးလၢတ်ႈၵေႃႈတၢႆ။ ဢၼ်ၼႆႉႁႃႉ ႁဵတ်းၵၢၼ်တႃႇၸိူဝ်ႉၸၢတ်ႈ၊ ဢၼ်ၼႆႉႁႃႉ ႁဵတ်းၵၢၼ်တႃႇဝၢၼ်ႈမိူင်း။ ၵဝ်ၶႃႈၶႂ်ႈႁူႉယဝ်ႉ။ ဢၼ်ပိူၼ်ႈလၢတ်ႈယူႇၼႆႉ ပိူၼ်ႈမီးတီႈသေၼႄသူတီႈလႂ်။ ၵူၺ်းၵႃႈ လွင်ႈမူၼ်ႉမႄးၼႂ်းၸုမ်းသူ လႄႈ ၽူႈဢွၼ်ႁူဝ်သူၼၼ်ႉ ၵဝ်ၶႃႈဢမ်ႇယၢမ်ႈႁၼ်သေပွၵ်ႈ။ ၼႃႇ။ ပေႃးပိူၼ်ႈလၢတ်ႈၵႂႃႇ သမ်ႉဝႃႈပိူၼ်ႈသေၼႄ လွင်ႈမူၼ်ႉမႄးၼႂ်းၽူႈဢွၼ်ႁူဝ်သူ ဢမ်ႇမီးလူး။ ၸႂ်ႈႁိုဝ်ဢမ်ႇၸႂ်ႈၼႆ ၶိုၼ်းၵႂႃႇထတ်းတူၺ်းလႄႈ ၼႃႇ။ ဢၼ်ၼႆႉၵေႃႈ တေၵဵပ်းဢဝ်လိၵ်ႈပွၼ်ႈ ပွတ်းဢွၼ်ႇတွၼ်ႈၼိုင်ႈၼႆၶႃႈၼေႃႈ။ ထိုင်ၽူႈၵွၼ်းတပ်ႉ ၸဝ်ႈၸႄႈဝဵင်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP လွင်ႈတၢင်းပွင်လႅင်း ဢွင်ႈတီႈဢၼ် RCSS/SSA ႁဝ်း ပၵ်းသဝ်းဝႆႉလႄႈ ယွၼ်းတၢင်းႁူမ်ႈမိုဝ်းသူၸဝ်ႈ ယွၼ်းတၢင်းႁူမ်ႈမိုဝ်းသူၸဝ်ႈ။ ဢိင်ဢဝ်လွင်ႈတၢင်းတီႈၼိူဝ်ၼႆႉ ယူႇတီႈမုၵ်ႉၸုမ်း RCSS/SSA ႁဝ်းၶႃႈ ဢၼ်လႆႈမႃးတူင်ႉၼိုင် ဢၼ်လႆႈမႃးတူင်ႉၼိုင် တီႈၶွင်ႇသီႇဢဝ်ၶိုၼ်းၸိုင်ႈတႆး ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆးႁဝ်း ယူႇဢေႃႈ။ မိူဝ်ႈလဵဝ် မုၵ်ႉၸုမ်း RCSS/SSA ႁဝ်းၶႃႈ လႆႈမႃးယူႇၸွမ်းၼႃႈတီႈၵဝ်ႇႁဝ်းၶိုၼ်းမူတ်းယဝ်ႉ။ ယူႇၼႂ်းၼႃႈတီႈၵဝ်ႇႁဝ်းၶိုၼ်းမူတ်းယဝ်ႉလႄႈ ၸင်ႇလႆႈပွင်ႇလႅင်းသူၸဝ်ႈယူႇဢေႃႈ။ ဢိင်ၼိူဝ်သင်ႇၶႃႇၸဝ်ႈလႄႈ ၵူၼ်းမိူင်း တုၵ်းယွၼ်းႁႂ်ႈတႆးတေႃႇတႆး ႁႂ်ႈတႆးတေႃႇတႆး ယႃႇပေ ၼႆၵေႃႈ ယႃႇပေမီးပၼ်ႁႃတေႃႇၵၼ်ၼၼ်ႉ ယူႇတီႈမုၵ်ႉၸုမ်း RCSS/SSA ႁဝ်းၶႃႈ ႁၼ်လီၸွမ်းလႄႈ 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 ၸင်ႇလႆႈပွင်ႇလႅင်း ဢၼ်မုၵ်ႉၸုမ်း RCSS ႁဝ်းမီးဝႆႉယူႇ။ ၶႅၼ်းတေႃႈ မုၵ်ႉၸုမ်း SSPP ႁဝ်းၶဝ် ပွင်ႇၸႂ်ပၼ် ၵၢင်ၸႂ်ဢၼ် ၵူၼ်းမိူင်းတႆးၶႂ်ႈပဵၼ်ၼၼ်ႉသေ ယွၼ်းတၢင်းႁူမ်ႈမိုဝ်းသူၸဝ်ႈ ယႃႇပေဢွၼ်ဢဝ် ယႃႇပေဢွၼ်ဢဝ်ၸုမ်းဢူၺ်းလီ သွၵ်ႈတဝ်ႁႃ ယႃႇၵဝ်းၸုမ်းႁဝ်း ၵူဝ်လႆႈပဵၼ်ပၢင်တိုၵ်း တေႃႇၵၼ်ထႅင်ႈၼႆလႄႈ ၸင်ႇလႆႈမီး တၢင်းၼပ်ႉယမ်သူၸဝ်ႈသေ ပွင်ႇလႅင်းမႃးယူႇယဝ်ႉ။ လွတ်ႈလႅဝ်း ၽူႈမီးပုၼ်ႈၽွၼ်း ၽူႈမီးပုၼ်ႈၽွၼ်း ၼႃႈသိုၵ်း RCSS/SSA။ ဢၼ်ၼႆႉတႄႉ မိူၼ်ၸိူင်ႉဝႃႈ RCSS ႁဵတ်းသင်ၵေႃႈ ပွင်ႇလႅင်းထိုင် ပေႃႈမႄႈပီႈၼွင်ႉၵူၼ်းမိူင်းလႄႈ သင်ႇၶႃႇၸဝ်ႈ လႄႈ ဢိၵ်ႇပႃး ၼႂ်းမုၵ်ႉၸုမ်း SSPP ႁဝ်းၶဝ်ယူႇ။ ၵူၺ်းၵႃႈ ႁဵတ်းသင်လႄႈ SSPP ၼႆႉ သမ်ႉၸွမ်းၶႂၢင် ၸွမ်းၵဝ်း ၸွမ်းယႃႉ ၸွမ်းမိူၵ်ႈ ၸွမ်းႁဵတ်းတိူၵ်ႈတေႃႇတႆးႁဝ်းယူႇတိၵ်းတိၵ်းၼၼ်ႉဢေႃႈ။ ႁဵတ်းတိူၵ်ႈႁဵတ်းမိူၵ်ႈတေႃႇတႆးႁဝ်းၶႃႈယူႇတိၵ်းတိၵ်းၼၼ်ႉ ၶႃႈၵေႃႈဢမ်ႇပွင်ႇၸႂ်။ ဢၼ်ၼႆႉပွင်ႇဝႃႈ သင်ဝႃႈပဵၼ်ပၢင်တိုၵ်းတႆးတေႃႇတႆးမႃး ပေႃးၼႆၸိုင် လွင်ႈႁူမ်ႈမိုဝ်းဢၼ် RCSS/SSA ယိုၼ်ႈသူင်ႇထိုင်ၼႂ်းၸုမ်းၶူဝ်းၶဵဝ်ၼၼ်ႉတႄႉ ၶူဝ်းၶဵဝ်ၶဝ်တိုၼ်းဢမ်ႇႁပ်ႉလႆႈ လွင်ႈဢၼ်ႁူမ်ႈမိုဝ်းလႄႈ ႁူမ်ႈၵၼ်ႁဵတ်း ႁူမ်ႈၵၼ်သၢင်ႈ ဢၼ်ပေႃႈမႄႈပီႈၼွင်ႉၵူၼ်းမိူင်းလႄႈ ၸုမ်းသင်ႇၶၸဝ်ႈၶဝ် လႆႈတုၵ်းယွၼ်း ပဵၼ်ၸိူင်ႉႁိုဝ်ၶႃႈ။ ပၢင်တိုၵ်းတႆးတေႃႇတႆး ႁႂ်ႈမၼ်းၵိူတ်ႇၶိုၼ်ႈမႃးထႅင်ႈၶႃႈ။ မႃးတိၵ်းတိၵ်းၵေႃႈ တၢႆတိၵ်းတိၵ်းၶႃႈ ၸုမ်းၶူဝ်းၶဵဝ်။ ၸၢၼ်ႈငိူဝ်ႈငိူဝ်ႈ ႁႂ်ႈၶဝ်ၶဝ်ႈမႃးတၢႆတိၵ်းတိၵ်း ၵူၼ်းလႅတ်းတေၶိုၼ်ႈမႃးပုတ်ႈ။ ပေႃးၵူၼ်းလႅတ်းၶိုၼ်ႈမႃးပုတ်ႈၵေႃႈ မိူင်းတႆးတေၵတ်းယဵၼ်။ ၼႂ်းဝၼ်းမိူဝ်ႈၼႆႉ ႁဝ်းတေလႆႈႁဵတ်း ၶဵၼ်ၵၼ်တေႃႇထိုင်လႂ် ယဝ်ႉၽူႈမိူၵ်ႈမႆႈ ဢၼ်ပိူၼ်ႈႁွမ်ႁႅင်းလႄႈ လႆႈၼႃႈတီႈဢုပ်ႉပိူင်ႇၵႂႃႇၸိူဝ်းၼၼ်ႉ သူဝူၼ်ႉတူၺ်းၶိုၼ်း။ ဢမ်ႇဝႃႈၸုမ်းသင်ႇၶၸဝ်ႈ ဢမ်ႇဝႃႈၵူၼ်းၵူႈၸၢဝ်းၶိူဝ်း လဵၵ်ႉယႂ်ႇၼုမ်ႇထဝ်ႈၼႆ ပိူၼ်ႈတိုၼ်းႁၼ်ထိုင်ဝႃႈ ၼႂ်းၸုမ်းသူၼၼ်ႉ မၼ်းႁဵတ်းဢမ်ႇလီၼႆ ၶူဝ်းၶဵဝ်ၼႆႉ ဢမ်ႇပွင်ႇၸႂ်သေဢိတ်း။ ယႃႇပေၵိၼ်ၼမ်ၼႃႇၶႃႈ လီၵႂၢႆးၼၼ်ႉၶႃႈၼႃႇ ၵူဝ်မၼ်းတိုဝ်ႉၶႃႈဢေႃႈ ၼႃႇ။ မိူဝ်ႈၼႂ်းဝၼ်းထီႉ 19၊ 3 လိူၼ် ပီ 2025 ဝူင်ႈထီႉ လိူၼ်ၼႆႉမႃး ၽၢႆႇၸဝ်ႈၼႃႈတီႈသိုၵ်းၵူဝ်းၵၢင်ႉၶဝ် ႁွင်ႉဢဝ်ၵူဝ်းၵၢင်ႉၽူႈၵႄႇ ၼႂ်းၸႄႈဝဵင်းသႅၼ်ဝီ မႃးဢုပ်ႇဢူဝ်းသေ ယွၼ်းၶဝ် ယွၼ်းႁႂ်ႈသေ ၶဝ်ယွၼ်းႁႂ်ႈၵဵပ်းပၼ်ၵူၼ်းပၼ်ၶဝ် တႃႇတေၵႂႃႇႁဵတ်းသိုၵ်းမႂ်ႇ ဝႃႈၼႆ။ ၼိုင်ႈဝၢၼ်ႈလႂ် တေလႆႈႁႃၵူၼ်းပၼ် တေလႆႈႁႃပၼ် ၵူၼ်းပၼ် တႃႇသၢမ်ၵေႃႉသေ တေလႆႈပဵၼ်ၵူၼ်းၼုမ်ႇ သႅၼ်းဢႃႇယု 16 ပီ တေႃႇထိုင် 45 ပီ။ ဢၼ်သိုၵ်းၵူဝ်းၵၢင်ႉ ႁႂ်ႈၵဵပ်းပၼ် ၵူၼ်းမႂ်ႇၼႆႉ တႃႇၶဝ်ႈႁၢပ်ႇထၢမ်းၵၢၼ်သိုၵ်းၼၼ်ႉ ပွၵ်ႈၼႆႉ ပဵၼ်ပွၵ်ႈၵမ်းသွင်ယဝ်ႉ ဝႃႈၼႆ။ ပဵၼ်ၸိူင်ႉႁိုဝ်ၶႃႈ။ တေႁႂ်ႈပိူၼ်ႈပေႉၵိၼ်တႆး တေႁႂ်ႈပိူၼ်ႈပေႉၵိၼ်တႆး တေပိူၼ်ႈႁႂ်ႈၼႄၶူဝ်တႆး ႁဵတ်းၼႆယူႇ ၶိုၵ်ႉၶိုၵ်ႉယႂ်ႇယႂ်ႇၼႆႉ ဢမ်ႇပွင်ႇၸႂ်ယဝ်ႉ။ ႁဵတ်းသိုၵ်းၼႆႉ ႁဵတ်းယွၼ်ႉသင်ဝႃႈ။ ၶၢၼ်ႉႁဵတ်းၵၢၼ် ၵူဝ်ပိူၼ်ႈယွၼ်းၵိၼ်လႄႈႁဵတ်းႁႃႉ။ သင်ဢၼ်ပဵၼ်သူၸိူဝ်းၼၼ်ႉၼႆ သင်ဝႃႈပေႃႈမႄႈပီႈၼွင်ႉၸိူဝ်ႉၶိူဝ်းသူ ထုၵ်ႇပိူၼ်ႈၶီႈၼဵၵ်းတဵၵ်းတဵင် ႁဵတ်းၼႆယူႇ ၶိုၵ်ႉၶိုၵ်ႉယႂ်ႇယႂ်ႇ တႆးတေမီးတီႈၶိုၼ်ႈယႂ်ႇႁိူဝ်ႈႁိူင်းမိူဝ်ႈလႂ်ၼႆႉ ႁဝ်းၶိုၼ်းမႃးတူၺ်းၽၢႆႇၶၢဝ်ႇ SSPP ဢိၼ်ႇၾူဝ်ႇၶဝ် တႅမ်ႈတၢင်ႇဢိတ်းၼိုင်ႈၶႃႈၼေႃႈ။ ဢၼ်လီႁဵတ်းဢမ်ႇႁဵတ်း ဢၼ်လီႁႄႉၵင်ႈဢမ်ႇႁႄႉၵင်ႈ ဢၼ်ဢမ်ႇလီႁဵတ်းသမ်ႉၶတ်းၸႂ်ၼႃႇ။ ၵေႃႉသိုၵ်းၵေႃႉႁၢၼ် SSPP ၸွႆႈထႅမ်ၵၢၼ်ပေႃႈမႄႈၵူၼ်းမိူင်းၼႂ်းပိုၼ်ႉတီႈၼႆႉၶႃႈၼေႃႈ။ ဢၼ်ၼႆႉ ပေႃးပဵၼ်ၵၢၼ်သိုၵ်းၼႆႉ ဢမ်ႇလူဝ်ႇလႆႈၵႂႃႇၸွႆႈထႅမ်ၵူၼ်းမိူင်း ႁႄႉၵင်ႈပၼ်ၵူၼ်းမိူင်းဝႆႉပေႃးယဝ်ႉၼႃႇ။ ၵူၼ်းမိူင်းလဵင်ႉၶဝ်ႈသူၼၼ်ႉ ဢမ်ႇၸႂ်ႈႁႂ်ႈႁဵတ်းသူၼ်ႁဵတ်းႁႆႈႁဵတ်းၼႃး။ ပေႃးၶႂ်ႈႁဵတ်းၸိူင်ႉၼၼ်ၼႆႉ ၵႂႃႇႁဵတ်းၵူၼ်းၵိၼ်ၸၢင်ႈ ယႃႇပေၵႂႃႇႁဵတ်းသိုၵ်း ယႃႇပေၵမ်ၵွင်ႈႁေ ပေႉၵိၼ်ၵူၼ်းမိူင်းၵႂႃႇလႃႈ ၼႂ်းဝၼ်းမိူဝ်ႈၼႆႉၼႃႇ။ တေလၢတ်ႈၼႄ ပေႃးလွၵ်းလၢႆးပၢႆးႁဵတ်း လွၵ်းပၢႆးလၢႆးပၢႆး ဢၼ်သူႁဵတ်းယူႇၼႆႉ ၵူၼ်းမိူင်းၶႂ်ႈလႆႈ ၵူၼ်းမိူင်းၶႂ်ႈႁၼ်ၼႃႈသူၵွၼ်ႇ။ ၵူၺ်းၵႃႈ ပိူၼ်ႈၵူဝ်ဢႃႇၼႃႇမၢၵ်ႇၵွင်ႈၼၼ်ႉၼႆႉ ပိူၼ်ႈႁဵတ်းၸၢင်ႈယုမ်ႉယုမ်ႉၶူဝ်ၶူဝ်တေႃႇသူၵူၺ်း။ ဢၼ်ၼႆႉၵေႃႈ သူတႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 20 ၼၼ်ႉၼႃႇ SSPP ဢိၼ်ႇၾူဝ်ႇ 23 လိူၼ် ပီ 2025 ၵေႃႉသိုၵ်းၵေႃႉႁၢၼ် ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP ဢၼ်တူင်ႉၼိုင်ပၵ်းသဝ်းဝႆႉ ၼႂ်းၼႃႈတီႈဢုပ်ႉပိူင်ႇ ၸႄႈဝဵင်းမၢႆ 9 ၸႄႈဝဵင်းမၢႆ 26 ၼၼ်ႉ လူင်းၸွႆႈထႅမ်ၵၢၼ်ပေႃႈမႄႈပီႈၼွင်ႉၵူၼ်းမိူင်းထႅင်ႈၼႆယူႇယဝ်ႉ။ ဢုပ်ႉပိူင်ႇၼၼ်ႉ ဢုပ်ႉပိူင်ႇ တႃႇႁႂ်ႈၵူၼ်းမိူင်းၵူဝ် တႃႇၵဵပ်းၶွၼ်ႇၵဵပ်းၶဝ်ႈၵူၼ်းမိူင်းလႆႈၵူၺ်းၼႃႇ။ ပေႃးႁဝ်းမႃးတူၺ်းၸိူင်ႉၼႆၼႆႉ ၼႂ်းငဝ်းလၢႆးဢၼ်ၵၢၼ်ၵမ်ႉထႅမ်ၼႆႉ ၼဵတ်ႇၵႅၵ်ႉ ၵႅၵ်ႉတႄႉၵႅၵ်ႉဝႃႈ ဢၢႆႈၸုမ်းၵျႃႇၽႅၼ်ႉၼႃႇ ၸုမ်းၶႄႇမေႃလႅၼ် မႃးပၼ်ႇႁူၵူၼ်း ဢၼ်ၶၢႆသိမ်းထူဝ်းရသပ်းၼႆႉၼၼ်ႉၼႃႇ။ မိူဝ်ႈလႆႈၼိူၼ်မၢတ်ႉၶျ် 19 ဝၼ်း ယၢမ်းၵၢင်ၼႂ် 9 မူင်း တေႃႇထိုင် 15 မူင်းၼၼ်ႉ ၵေႃႉသိုၵ်းၵေႃႉႁၢၼ် SSPP ၸွႆႈထႅမ်ၵၢၼ်ပေႃႈမႄႈၵူၼ်းမိူင်း ၸွႆႈဢဝ်ထူဝ်ႇႁႄႉပၼ် တႃႇၼႃႈႁိူၼ်းၸၢႆးထုၼ်း ၼၢင်းတိၼ်ႇၼု ဝၢၼ်ႈၼႃးမွၼ်း ဢိူင်ႇမိူင်းၶိူဝ်း ၸႄႈဝဵင်းမၢႆ 26 သီႇပေႃႉ ၸိုင်ႈတႆးပွတ်းႁွင်ႇၼၼ်ႉယူႇယဝ်ႉ။ ဢေႃႈ ၶႃႈႁဝ်းပွင်ႇၸႂ်ယဝ်ႉၵမ်းၼႆႉ။ ၼႂ်းၸႄႈဝဵင်းသီႇပေႃႉၼၼ်ႉ ဢၼ်ပဵၼ်သိုၵ်းၵူဝ်းၵၢင်ႉၶဝ်မႃးၶုတ်းထၢၼ်ႇႁိၼ်ၼၼ်ႉ သိုၵ်းၶူဝ်းၶဵဝ်ႁၼ်ၼေႃႈ။ သိုၵ်းၶူဝ်းၶဵဝ်ၶဝ်ႁၼ်ၼေႃႈ။ ၵူၺ်းၵႃႈ သိုၵ်းၵူဝ်းၵၢင်ႉ တိုပ်ႉတီႈၼိၼ်းဝႆႉ ၽၼ်းပေႃးပၢႆၼႃႇ။ မိူၼ်ၸိူင်ႉၼင်ႇ ၸႄႈဝဵင်း ၸဝ်ႈၸႄႈဝဵင်းၵေႃႈ ပႂ်ႉၵဵပ်းၶွၼ်ႇ သိုၵ်းၵူဝ်းၵၢင်ႉ ဢဝ်ၶွၼ်ႉတူပ်ႇပၼ်လႆႈ ယဵပ်ႉ 10 ၶဵမ်ၼႆ ဢဝ်ၵူဝ်ပႅတ်ႈ ၵူဝ်တႄႉၵူဝ်ဝႃႈပႅတ်ႈ။ လွင်ႈပိူၼ်ႈဢဝ်ၶွင်တႂ်ႈလိၼ်မိူင်းတႆး သူင်ႇဢွၵ်ႇၼွၵ်ႈမိူင်းၼၼ်ႉ တိုၼ်းဢမ်ႇႁတ်းတၵ်ႉသဵင်။ ႁၼ်ယူႇၶႃႈ ၵူၺ်းဢမ်ႇႁတ်းတၵ်ႉသဵင်။ ဢၼ်ၼႆႉပွင်ႇဝႃႈ ဢၼ်ႁတ်းတၵ်ႉသဵင်လႄႈ ဢၼ်ႁတ်းၸႂ်ႉဢႃႇၼႃႇၼၼ်ႉ တေႃႇၵူၼ်းမိူင်းတႆးၵူၺ်း တႃႇၸၢဝ်းၶိူဝ်းတႆးၵူၺ်းၶႃႈၼႃႇ ဢမ်ႇၸႂ်ႈၸၢဝ်းၶိူဝ်းပိူၼ်ႈထႅင်ႈၶႃႈ။ ဢၼ်ၸၢႆးသူႉလၢတ်ႈဝႃႈ ႁဝ်းႁူႉဝႃႈပဵင်းၵၼ်ၵူၺ်း ႁဝ်းဢမ်ႇၸႂ်ႈ ဝႃႈတႃႉၸၢဝ်းၶိူဝ်းယႂ်ႇ ပေႉၵိၼ်ၸၢဝ်းၶိူဝ်းဢွၼ်ႇ။ ၼႂ်းဝၼ်းမိူဝ်ႈၼႆႉ ၵူၼ်းၸၢဝ်းၶိူဝ်းဢွၼ်ႇၶဝ် ၼႂ်းဝၼ်းမိူဝ်ႈၼႆႉ ၸၢဝ်းၶိူဝ်းဢွၼ်ႇပိူၼ်ႈတႄႉ ဢမ်ႇပေႃးလၢတ်ႈၼမ်ဢႃႈ။ ႁူဝ်ဝႃႈပိူၼ်ႈတႄႉ ဢမ်ႇပဵင်းၶူဝ်းၶဵဝ်လႆႈမိူဝ်ႈၼႆႉ။ ႁူဝ်မႄႈတိၼ်ၼႆႉ ပဵင်းႁူဝ်သိုၵ်းၶူဝ်းၶဵဝ်ဢႃႈ မိူဝ်ႈၼႆႉတႄႉၼေႃႈ။ ပေႃးႁဝ်းမႃးတူၺ်းၸိူင်ႉၼၼ် ငဝ်းလၢႆးဢၼ်ပဵၼ်တႄႉမီးတႄႉၼၼ်ႉၼႆႉ ၶဝ်တိုၼ်းဢမ်ႇႁတ်းလၢတ်ႈ ၶဝ်တိုၼ်းဢမ်ႇႁတ်းတႅမ်ႈတၢင်ႇ။ ၵမ်းမႃးၸိူင်ႉၼၼ်ဢေႃႈ ၵမ်းမႃးၵႂႃႇၵႃႈၼၼ်ႉဢေႃႈ ၵဵပ်းၶွၼ်ႇၼႆႉတႄႉ ၵဵပ်းၵူႈၼႃႇလီႇ မီးၵူႈၼႃႇလီႇ ယွၼ်းႁႂ်ႈမီးၵူၼ်းပူၼ်ႉၵႂႃႇပူၼ်ႉမႃးၵူၺ်းလႃႈ။ ၶၼၢတ်ႈၶီႇၸပိၼ်းၵူၺ်းၵေႃႈ တင်းၵဵပ်းၶွၼ်ႇ ဢၼ်ၼႆႉၼႃႇ။ ၵူၺ်းၵႃႈ ဢၼ်လႆႈငိုၼ်း တႃႇတေလႆႈငိုၼ်းမႃး ပဵၼ်ပိုၵ်းပဵၼ်ၵွၼ်ႈ မိူၼ်ၸိူင်ႉၼင်ႇ ၶႄႇၶဝ်မႃးဢဝ်ထၢၼ်ႇႁိၼ် တီႈၸႄႈဝဵင်းသီႇပေႃႉ ၵႂႃႇမိူင်းၶႄႇၼၼ်ႉၼႆႉ လႆႈငိုၼ်းပဵၼ်ၵွၼ်ႈ။ ၵူၺ်းၵႃႈ ဢၼ်လႆႈငိုၼ်းပဵၼ်ၵွၼ်ႈ တီႈဢမ်ႇလႆႈပေႉၵိၼ်ၵူၼ်းမိူင်းၼၼ်ႉ ၶဝ်ဢမ်ႇႁတ်းႁဵတ်း ၶူဝ်းၶဵဝ် ၶဝ်တိုၼ်းဢမ်ႇႁတ်းႁဵတ်း။ ၵွပ်ႈပိူဝ်ႈၼၼ်လႄႈ ဢၼ်ၶဝ်ႁတ်းႁဵတ်းၼႆႉ လူဝ်ႇပေႉၵိၼ်ၵူၼ်းမိူင်း လူဝ်ႇလႆႈႁႅမ်တၢႆၵူၼ်းမိူင်း လူဝ်ႇလႆႈၵူၼ်းမတ်ႉၵူၼ်းမိူင်းယၢင်ႈၽႆး ၸိူဝ်းၼႆႉၵူၺ်းၼႃႇ။ ဢၼ်ၼႆႉတႄႉ ၶႃႈႁဝ်းၵေႃႈ ဢမ်ႇလႆႈသႂ်ႇႁၢႆႉၶဝ်၊ ၵူၺ်းၵႃႈ မၼ်းယူႇတႂ်ႈတႃၵူၼ်းမိူင်းတႆး တင်းမူတ်းတင်းသဵင်ႈ။ ပႂ်ႉတူၺ်း လိၵ်ႈပိုၼ်ၽၢဝ်ႇ ဢၼ် RCSS တႅမ်ႈဢွၵ်ႇဝႆႉၸိူဝ်းၼၼ်ႉ သင်ဝႃႈပၢင်တိုၵ်းပဵၼ်မႃးထႅင်ႈ သင်ဝႃႈပၢင်တိုၵ်းပဵၼ်မႃးထႅင်ႈၵမ်းၼႆႉၼႆတႄႉ SSPP ၼႆႉ တေတၢႆထႅင်ႈၼမ်ၶႃႈ။ လုၵ်ႈလၢၼ်တႆးၵေႃႈ တေလႆႈသုမ်းထႅင်ႈၼမ်ၶႃႈၼႃႈ။ ၵမ်းၼႆႉ RCSS ယိုၼ်ႈမိုဝ်းထိုင်ၵူႈၽၢႆႇၵူႈတၢင်းၶႃႈ။ ၸွမ်းၸုမ်း SSPP ၵေႃႈ လႆႈႁၼ်ၵႂႃႇယဝ်ႉ။ ၵူၺ်းၵႃႈ လွင်ႈၸိူဝ်းၼႆႉ SSPP ၵေႃႈ တေႁဵတ်းၸွမ်းႁိုဝ်ဢမ်ႇ SSPP ၵေႃႈ တေႁဵတ်းၸွမ်းႁိုဝ် ဢမ်ႇႁဵတ်းၸွမ်းၼႆ ဢမ်ႇႁူႉ ဢမ်ႇလၢမ်းလႆႈၸႂ်သတ်းၶဝ်။ ၵွပ်ႈပိူဝ်ႈဝႃႈ ငဝ်ႈမၼ်းဢမ်ႇၸႂ်ႈတႆး၊ ၵူၼ်းဢွၵ်ႇၼႃႈသိုၵ်းသမ်ႉပဵၼ်တႆး၊ ၵူၼ်းသင်ႇၵၢၼ်သမ်ႉပဵၼ်သိုၵ်းဝႃႉ။ ဢၼ်ၼႆႉလႄႈ ၵေႃႈလၢတ်ႈယၢပ်ႇယူႇၶႃႈ။ ၵူၺ်းၵႃႈ ပေႃးဝႃႈၽႂ်လႅတ်းၼႆၵေႃႈ ၶၢႆႉတီႈတုၵ်ႉၼၼ်ႉ ႁႃတီႈလီ၊ ဢၼ်တီႈတူဝ်ၸဝ်ႈၵဝ်ႇၸုၵ်းၼၼ်ႉ မၼ်းမႆႈ၊ တူဝ်တီႈၸဝ်ႈၵဝ်ႇၸုၵ်းၼၼ်ႉ မၼ်းမႆႈ၊ ၵေႃႈပၢႆႈႁႃတီႈ ပၢႆႈႁႃတီႈၵတ်းသေ ၸင်ႇၵွႆႈၼင်ႈလိုဝ်ႈႁိုဝ် ၼင်ႈႁိုဝ်လိုဝ်ႈ။